မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 24 လိူၼ်ထူၼ်ႈ 3 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ ဢိင်ၼိူဝ်မီးလွင်ႈၵပ်ႉၵိၼ်းၼမ်ႉမၼ်းၸၢၵ်ႈသေ ၶိူဝ်းႁႃပႃတေၸၢင်ႈၵိုတ်း ၵူၼ်းႁူဝ်သႅၼ် ၸၢင်ႈၺႃးပူတ်းဢွၵ်ႇၵၢၼ်။ ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈ ၵူၼ်းဝၢၼ်ႈၵူၼ်းမိူင်း တင်းၼမ်တင်းလၢႆ ဢွၼ်ၵၼ်ၶဝ်ႈထႅဝ်ပႂ်ႉထႅမ်ၼမ်ႉမၼ်းၼႆဢေႃႈ။ တေလႆႈဝႃႈပဵၼ်ၶႅပ်းႁၢင်ႈတီႈဢမ်ႇယၢမ်ႈႁၼ်ၵေႃႈ လႆႈႁၼ်မႃးယဝ်ႉၼႆၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၶိူဝ်းႁႃပႃၶဝ်ၼႆႉၵေႃႈ ႁူပ်ႉထူပ်းၺႃးလွင်ႈၵပ်ႉၵိၼ်းၼမ်ႉမၼ်းၸၢၵ်ႈၼႆႉ တႄႉတႄႉဝႃႈဝႃႈ ႁဵတ်းၸိူင်ႉၼႆၶႃႈၼႃႇ။ မီးတိုဝ်ႉတၢင်းဝႃႈ တေၸၢင်ႈၵိုတ်း ပေႃးဝႃႈၵိုတ်းၼႆၵေႃႈ တေၸၢင်ႈတိူဝ်ႉၶိူၵ်ႈလၢႆလၢႆၾၢႆႇၼေႃႈ။ ဢမ်ႇဝႃႈတေပဵၼ် ၶၼ်ၵုၼ်ႇၵႃႉ တၢင်းၶၢႆ တၢင်းၵိၼ် ပၢင်ႇလၢႆႇႁႃႉ ပႃးၸဵမ် တိူဝ်ႉၶိူၵ်ႈပႃးၵူၼ်းႁဵတ်းၵၢၼ်ၼႆဢေႃႈ။ မိူဝ်ႈဝၼ်းထီႉ 23 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၶိူဝ်းႁႃပႃတီႈၼႂ်းမိူင်းထႆးၼႆႉ မွၵ်ႈႁူဝ်ပၢၵ်ႇလႂ် 30% ၼႆ ၶဝ်ၵေႃႈလႆႈၵိုတ်းယင်ႉၵႂႃႇယဝ်ႉ ယွၼ်ႉၵွပ်ႈပိူဝ်ႈဝႃႈ ဢမ်ႇၶၢမ်ႇလႆႈ ၶၼ်ၼမ်ႉမၼ်းၼႆႉ မၼ်းၵႃႈၶိုၼ်ႈႁႅင်းၼႃႇဢႃးလႃးၶႃႈၼႃႇ။ မိူၼ်ၸိူင်ႉၼင်ႇ ၶၼ်ၼမ်ႉမၼ်းတီႇသႄႇၼႆႉ ပုင်ႈၶိုၼ်ႈ 1 လီႇတႃႇလႂ်ၼႆႉ 40.80 ဝၢတ်ႇတေႃႇလီႇတႃႇလႄႈ ၼမ်ႉမၼ်းၶဵဝ် တွၼ်ႈတႃႇၶိူဝ်းတမ်ႇငႃႇလႃႈၼမ်ႉၼႆႉသမ်ႉၼႆ ပုင်ႈၶိုၼ်ႈၵႂႃႇ 1 လီႇတႃႇလႂ်ၼႆႉ 35 ထိုင် 40 ဝၢတ်ႇၼႆဢေႃႈ။ တေလႆႈဝႃႈ ၽိူမ်ႉၶိုၼ်ႈ ပေႃးႁူဝ်ပၢၵ်ႇမၼ်းဝႃႈၼႆၸိုင် 119% ယဝ်ႉ ပေႃးဝႃႈတႅၵ်ႈလိူင်ႈၵၼ်တင်း မိူဝ်ႈပီၵၢႆတီႈပူၼ်ႉမႃးၼႆၶႃႈ။ မိူဝ်ႈဝၼ်းထီႉ 23 ၼႆႉၵေႃႈ မီးလွင်ႈတူင်ႉၼိုင်ပွၵ်ႈၵမ်းယႂ်ႇၶႃႈၼေႃႈ။ တၢင်းၾၢႆႇ ၸဝ်ႈၶွင်ၵၢၼ်ၸဝ်ႈႁိူဝ်းၶဝ်ၸိူဝ်းၼႆႉၶႃႈၼေႃႈ ပိူၼ်ႈၼႆႉၵေႃႈ ဢွၵ်ႇမႃးမွၵ်ႇလၢတ်ႈပွင်ႇလႅင်းထိုင်ပၼ်လူင်ပွင်ၸိုင်ႈၶႃႈ ႁႂ်ႈလူင်ပွင်ၸိုင်ႈ ၸွႆႈၵႄႈလိတ်ႈပၼ်လွင်ႈၶွင်ႉၶမ်ၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ ပေႃးယဝ်ႉၵေႃႈ ၶဝ်ၵေႃႈလၢတ်ႈဝႃႈ ၶႅၼ်းတေႃႈၸွႆႈၶပ်းၶိူင်ႈပၼ် ၽၢႆႇၼႂ်းဝၼ်းထီႉ 30 လိူၼ်ထူၼ်ႈ 3 ၼႆႉ ၸိူင်ႉၼႆၼႃႇ။ သင်ၸိူဝ်ႉၼင်ႇဝႃႈ လူင်ပွင်ၸိုင်ႈယင်းဢမ်ႇပႆႇၸၢင်ႈၸွႆႈၵႄႈလိတ်ႈပၼ်လႆႈ လွင်ႈၶွင်ႉၶမ်ၼႂ်းတွၼ်ႈၼႆႉ မိူၼ်ၸိူင်ႉၼင်ႇဝႃႈ ၸွႆႈၵုမ်းပၼ်ၵႃႈၶၼ်ၼမ်ႉမၼ်းႁႃႉ ဢမ်ႇၼၼ်ၵေႃႈ ၸတ်းႁႃၼမ်ႉမၼ်း တၢင်ႇတီႈတၢင်ႇတၢင်းမႃးပၼ်ႁႃႉၼႆတႄႉၵေႃႈ ၶိူဝ်းတမ်ႇငႃႇလႃႈၼမ်ႉ ၶႂ်ႈဝႃႈတင်းမူတ်းၼႆႉ ၵႃႈတေလႆႈၵိုတ်းယဝ်ႉၼႆဢေႃႈ။ သင်ၸိူဝ်ႉၼင်ႇဝႃႈ ၶိူဝ်းၼႆႉၵိုတ်းၵႂႃႇပေႃးၼႆၸိုင် မၼ်းဢမ်ႇၸႂ်ႈလႆႈဝႃႈ တုမ်ႉတိူဝ်ႉၶိူဝ်းၵႃႈၼၼ်ႉၵူၺ်းၼႆၶႃႈ။ မၼ်းတေလၢမ်းၵႂႃႇထိုင်လၢႆလၢႆတွၼ်ႈ ဢမ်ႇဝႃႈတေပဵၼ် ဢႃႇႁႃႇရတၢင်းၵိၼ်ပၢင်ႇလၢႆႇႁႃႉ လွင်ႈၵူၼ်းႁဵတ်းၵၢၼ်ႁႃႉ သင်ႁႃႉ ႁဵတ်းၸိူင်ႉၼႆၶႃႈဢေႃႈၼေႃႈ။ ၽွၼ်းတုမ်ႉယွၼ်ႈ ဢၼ်တီႈတေတိူဝ်ႉၶိူၵ်ႈၵမ်းသိုဝ်ႈတႄႉၵေႃႈ တေလႆႈဝႃႈ ၼႃႇလိူဝ်သေမိူဝ်ႈပၢၼ်တၢင်းပဵၼ်ၶူဝ်ႇဝိတ်ႉ 19 လၢမ်းၽႄႈၼၼ်ႉ ပဵၼ်လၢႆလၢႆပုၼ်ႈလူးၵွၼ်ႇယဝ်ႉၼႆဢေႃႈ။ မိူၼ်ၼင်ႇၶေႃႈထီႉၼိုင်ႈၶႃႈ ၶၢတ်ႇဢႃႇႁႃႇရတၢင်းၵိၼ်ပၢင်ႇလၢႆႇ မိူဝ်ႈဝႃႈဢမ်ႇမီးႁိူဝ်းဢွၵ်ႇၵႂႃႇၺွပ်းပူၺွပ်းပႃယဝ်ႉ ၵၢတ်ႇၵေႃႈဢမ်ႇမီးတၢင်းၵိၼ်ပၢင်ႇလၢႆႇၶၢႆယဝ်ႉၶႃႈ။ မၼ်းၵေႃႈတေႁဵတ်းႁႂ်ႈ ၵႃႈၶၼ်တၢင်းၵိၼ်ပၢင်ႇလၢႆႇၼႆႉ ပုင်ႈၶိုၼ်ႈၼင်ႇႁၢဝ်ႈႁႅင်းၸိူင်ႉၼႆဢေႃႈ။ ထီႉသွင်ၶႃႈ မိူဝ်ႈဝႃႈဢမ်ႇမီးပႃ ဢၼ်တီႈပိူၼ်ႈၵႂႃႇႁႃမႃးသေၵေႃႈ ပိူၼ်ႈၵေႃႈတေမႃးထတ်းမႃးလိူၵ်ႈပႃဝႃႈသင်ဝႃႈ ႁဵတ်းၸိူင်ႉၼႆ ပႃတီႈဢၼ်မၼ်းလိူဝ်ဝႃႈႁင်ဝႃႈၼႆ ပိူၼ်ႈၵေႃႈသမ်ႉဢဝ်ၵႂႃႇႁဵတ်းတၢင်းၵိၼ်တူဝ်သတ်းၸိူင်ႉၼႆ ဢၼ်ၼႆႉၵေႃႈတေလႆႈႁပ်ႉၽွၼ်းတုမ်ႉယွၼ်ႈပႃးၶႃႈ။ ၽွၼ်းတုမ်ႉယွၼ်ႈထႅင်ႈဢၼ်ၼိုင်ႈတႄႉၵေႃႈ တေႁဵတ်းႁႂ်ႈၶၼ်ၼိူဝ်ႉမူ ၼိူဝ်ႉပဵတ်း ၼိူဝ်ႉၵႆႇ ၶႆႇၵႆႇ လႄႈ ၵုင်ႈ လႄႈ ၸိူဝ်းၼႆႉၼႆႉ ပုင်ႈၶိုၼ်ႈၵမ်းလဵဝ်ၼႆဢေႃႈ။ ထီႉသၢမ်ၼႆႉၵေႃႈ တိူဝ်ႉၶိူၵ်ႈတေႃႇႁႅင်းၵၢၼ်ၶႃႈ။ ၶႃႈလၢမ်းဝႃႈ ႁႅင်းၵၢၼ်ဢၼ်ႁဵတ်းၵၢၼ်ဝႆႉယူႇတီႈၼႂ်းတူင်ႇဝူင်းႁႃပူႁႃပႃ တမ်ႇငႃႇလႃႈၼမ်ႉၼႆႉၶႃႈၼႃႇ တေၸၢင်ႈလႆႈႁပ်ႉၽွၼ်းတုမ်ႉယွၼ်ႈၼႆႉ မွၵ်ႈ 100,000 ၵေႃႉ 100,000 ၵေႃႉ ၸိူင်ႉၼႆလူးၵွၼ်ႇၼႆၶႃႈ။ ပွင်ႇဝႃႈ ၵူၼ်းသႅၼ်ၵေႃႉၼႆႉ မီးတိုဝ်ႉတၢင်းၸၢင်ႈၺႃးပူတ်းဢွၵ်ႇၵၢၼ် ဢၼ်ဝႃႈၼၼ်ႉယဝ်ႉၶႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ၼမ်ႉမၼ်းၸၢၵ်ႈ မီးလွင်ႈၵပ်ႉၵိၼ်း ၼမ်ႉမၼ်းၸၢၵ်ႈ ဢမ်ႇၵုမ်ႇထူၼ်ႈပဵင်းပေႃးၼႆ မိူဝ်ႈၵူႈပွၵ်ႈတႄႉ ႁဝ်းၶႃႈဝူၼ်ႉဝႃႈ မၼ်းတေတိူဝ်ႉၶိူၵ်ႈတေႃႇၵူၼ်းမီးလူတ်ႉမီးၵႃးၵူၺ်းၼႆၼေႃႈ။ ဢဝ်ၵႂႃႇဢဝ်မႃးၼႆ မၼ်းၵေႃႈမီးလွင်ႈတိူဝ်ႉၶိူၵ်ႈ ၵႂၢင်ႈၵႂၢင်ႈၶႂၢင်ၶႂၢင်ၶႃႈၼေႃႈ။ ယွၼ်ႉဝႃႈ လၢႆတီႈလၢႆတၢင်းၼႆႉ ပိူၼ်ႈၵေႃႈသမ်ႉမီးလွင်ႈလူဝ်ႇၼမ်ႉမၼ်း ၼမ်ႉမၼ်းၸၢၵ်ႈဝႃႈသင်ဝႃႈ ၸိူင်ႉၼႆၼၼ်ႉၼႃႇၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉ ႁဝ်းမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈ ဢၼ်ပီႈၼွင်ႉႁဝ်းၶႃႈႁၼ်ယူႇမိူဝ်ႈလဵဝ်ၼႆႉ ပဵၼ်တီႈၽယဝ်းၶႃႈ မိူင်းထႆးပွတ်းတွၼ်ႈၼိူဝ်ၼႆႉၼႃႇ။ ႁဝ်းၶႃႈတူၺ်းၼႂ်းၶႅပ်းႁၢင်ႈၼႆႉ ပီႈၼွင်ႉတူၺ်းလူး ဢလူဝ်ႇ ထႅဝ်ၵႃးၼႆႉ သၽေႃးယၢဝ်းလူင်ဝႆႉၶႃႈ။ ဢၼ်ၼႆႉ ၸိူဝ်းၶဝ်ပႂ်ႉထႅမ်ၼမ်ႉမၼ်း ႁဵတ်းၸိူင်ႉၼႆၶႃႈဢေႃႈ။ ႁဝ်းမႃးထွမ်ႇတူၺ်းလွင်ႈတၢင်းပိူင်ပဵၼ်မၼ်းၶႃႈ။ မိူဝ်ႈဝၼ်းထီႉ 23 လိူၼ်ထူၼ်ႈ 3 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽွင်းၶိင်ႇၶၢဝ်းၵၢင်ၶမ်ႈ မိူဝ်ႈၶမ်ႈဝႃးၼႆႉၼႆ လႆႈၵိူတ်ႇၶိုၼ်ႈပိူင်ပဵၼ် တေလႆႈဝႃႈ သုၵ်ႉသုၵ်ႉသၵ်ႉသၵ်ႉလူင်ဝႆႉ တီႈၼႃႈပမ်ႉၼမ်ႉမၼ်း ပေႃးတေႃးထေႃး ဢၼ်မီးဝႆႉယူႇတီႈဝၢၼ်ႈၵွမ်း ဢိူင်ႇယွၼ်ႇ ၸႄႈဝဵင်းၶျဵင်းၶမ်း ၸႄႈတွၼ်ႈၽယဝ်းၶႃႈ။ မီးၵူၼ်းဝၢၼ်ႈ တင်းၼမ်တင်းလၢႆၶႃႈၼေႃႈ ဢွၼ်ၵၼ်ၵႂႃႇပႂ်ႉထႅမ်ၼမ်ႉမၼ်းၼႆ ၵႃးသမ်ႉပေႃးတဵမ်လူင်ၵႂႃႇ သဵင်ႈမူတ်း ႁဵတ်းၸိူင်ႉၼႆၶႃႈဢေႃႈၼေႃႈ။ ၵူၼ်း ၵူၼ်းဝၢၼ်ႈၶဝ်ၼႆႉၵေႃႈ ၶႂ်ႈထႅမ်ၼမ်ႉမၼ်းၼၼ်ႉၼႃႇၼေႃႈ။ ၼင်ႇႁိုဝ်တေလႆႈၼမ်ႉမၼ်း သႂ်ႇလူတ်ႉသႂ်ႇၵႃးၽႂ်မၼ်းၼၼ်ႉၼႆႉၵေႃႈ လႆႈၵႂႃႇတေႃႇထႅဝ်တၢင်းယၢဝ်းမၼ်းၼႆႉ မွၵ်ႈၶိမ်းၸမ် 3 ၵီႇလူဝ်ႇမႅတ်ႉ လူးၵွၼ်ႇ ႁဵတ်းၸိူင်ႉၼႆဢေႃႈ။ ၵမ်းၼၼ်ႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈလူင်းပိုၼ်ႉတီႈၶႃႈၼေႃႈ၊ ၵေႃႈလႆႈတွင်ႈလႆႈထၢမ်သေ လႆႈႁူႉဝႃႈ ပမ်ႉၼမ်ႉမၼ်းတီႈၼၼ်ႈၼၼ်ႉၼႆႉ မီးၵႃးဢၼ်တွၼ်ႈၼမ်ႉမၼ်းမႃးထိုင် မႃးသူင်ႇပၼ်ၼမ်ႉမၼ်းတီႇသႄႇ တင်းၼမ်မၼ်းၼႆႉ 12,000 လီႇတႃႇၼႆဢေႃႈ။ တၢင်းၾၢႆႇၽူႈၸတ်းၵၢၼ်တီႈပမ်ႉၼမ်ႉမၼ်း သႅင်ႇၼမ်ႉမၼ်းတီႈၼၼ်ႈၵေႃႈ လၢတ်ႈဝႃႈ ၶိုၼ်းၼႆႉၵူၺ်းၵေႃႈ လႅပ်ႈတေမူတ်းယဝ်ႉၼႆ ၼမ်ႉမၼ်းဢၼ်မႃးၼႆႉၵေႃႈ ဝႃႈႁဵတ်းၸိူင်ႉၼႆဢေႃႈ။ ၵူၼ်းဝၢၼ်ႈၵေႃႉၼိုင်ႈလၢတ်ႈဝႃႈ ၼႂ်းဝၼ်းၼႆႉ တေလႆႈဝႃႈပဵၼ်ပိူင်ပဵၼ်တီႈဢၼ်ၵိူတ်ႇၶိုၼ်ႈ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းလၢႆၵေႃႉလၢႆၵူၼ်းၼႆႉ ထိုင်တီႈၶရိၸ်ႈၶႃႈၼေႃႈ သုၵ်ႉဢူၵ်းသုၵ်ႉၸႂ် ၸႂ်ဢမ်ႇၵျေႃႇမူၼ်ႈဢမ်ႇသိူဝ်း ႁဵတ်းၸိူင်ႉၼႆၶႃႈၼႃႇ။ တႃႇတေတိူမ်းၼမ်ႉမၼ်းၼႆႉၵေႃႈ ဢလူၺ်းလႆႈၶဝ်ႈထႅဝ်တေႃႇထႅဝ် မၼ်းယၢဝ်းလႆႈပႂ်ႉႁိုင်လူင် ပေႃးထၢၼ်ႇၼႆႉၼႃႇၼေႃႈ။ ၼႂ်းပိုၼ်ႉတီႈၸႄႈဝဵင်းၶျဵင်းၶမ်းၼႆႉ ဢမ်ႇတွၼ်ႈယၢမ်ႈပဵၼ်ၸိူင်ႉၼႆမႃးသေပွၵ်ႈ ႁဵတ်းၼႆဢေႃႈ။ ၶၢဝ်းယၢမ်းသိုပ်ႇမႃးၼႆႉၶႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈလူင်းပိုၼ်ႉတီႈ လႆႈထတ်းတူၺ်း လွင်ႈတၢင်းယၢပ်ႇၽိုတ်ႇၵူၼ်းမိူင်းၼႆႉသေၵေႃႈ ႁႃလၢႆးတၢင်းၵႄႈပၼ် မိူၼ်ၸိူင်ႉဝႃႈ ၽူႈမီးပုၼ်ႈၽွၼ်းၾၢႆႇပလိၵ်ႈၶဝ်ၼႆႉၵေႃႈ ၸွႆႈၸတ်းပၼ်လူတ်ႉၵႃးဝႃႈ သင်ဝႃႈႁဵတ်းၸိူင်ႉၼႆ ပေႃးဝႃႈၵႃးၼႆႉမၼ်းမႃးၼမ်ႁႅင်းၼႃႇလႃႈၵေႃႈ မၼ်းၵေႃႈႁဵတ်းႁႂ်ႈၵႃးၵပ်ႉဝႃႈ သင်ဝႃႈၸိူင်ႉၼႆၼႆဢေႃႈ။ ၵူၼ်းဝၢၼ်ႈၶဝ်သိုပ်ႇလၢတ်ႈထႅင်ႈဝႃႈ ၶႂ်ႈယွၼ်းၾၢၵ်ႇထိုင် တီႈၸွမ်ၽွင်းလူင်မိူင်းထႆး ၵေႃႉမိူဝ်ႈလဵဝ်ၼႆႉ ၵေႃႉမႂ်ႇၼႆႉၼႆၶႃႈဢေႃႈ ဝႃႈႁႂ်ႈၸွႆႈၵႄႈလိတ်ႈပၼ် လွင်ႈၶွင်ႉၶမ် လွင်ႈတၢင်းယၢပ်ႇၽိုတ်ႇၵူၼ်းဝၢၼ်ႈၵူၼ်းမိူင်းသေၵမ်း။ ယွၼ်ႉၵွပ်ႈပိူဝ်ႈဝႃႈ ႁၼ်ဝႃႈမၼ်းၸႂ်ႈလႄႈဝႃႈ ပဵၼ်တီႈၸႄႈတွၼ်ႈၽယဝ်းၵၼ်ၼၼ်ႉၵူၺ်း ထႅင်ႈလၢႆတီႈလၢႆၸႄႈတွၼ်ႈၵေႃႈ ၺႃးသၢႆငၢႆငဝ်းလၢႆးၸိူင်ႉၼႆမိူၼ်ၵၼ် မီးလွင်ႈၵပ်ႉၵိၼ်း မီးလွင်ႈတၢင်းယၢပ်ႇၽိုတ်ႇ ၵဵဝ်ႇၵပ်းလွင်ႈၼမ်ႉမၼ်းၼႆႉ မိူၼ်ၵၼ်ဝႃႈၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ Daily News ဢွၵ်ႇဝႆႉၼႆဢေႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉ ႁၼ်ထိုင်ၸိူင်ႉၽွင်ႈ ဢလူဝ်ႇ ပီႈၼွင်ႉၶႃႈ တူၺ်းၶႃႈလူး ထႅဝ်မၼ်းယၢဝ်းလူင်ဝႆႉႁႂ်ႈၼႆႉၼေႃႈ။ သၢႆငၢႆငဝ်းလၢႆးၼႆႉ မၼ်းတေသိုပ်ႇပဵၼ်ၵႂႃႇၸိူင်ႉႁိုဝ်ၼႆတႄႉၵေႃႈ ၸိူင်ႉၼင်ႇဝႃႈၶႃႈၼေႃႈ ႁဝ်းၶႃႈၵေႃႈ ပႂ်ႉတူၺ်းၶၢဝ်ႇငၢဝ်းတၢင်းပွတ်းဝၼ်းဢွၵ်ႇၵၢင် တေႃႇထိုင် မိူဝ်ႈဝႃးဝၼ်းထီႉ 23 ၼႆႉတႄႉ သၢႆငၢႆငဝ်းလၢႆးမၼ်းၼႆႉ မၼ်းပႆႇဢူၼ်ႈၶႃႈၼႃႇ။ ဢၼ်ပိူၼ်ႈပၵ်းတႃပႂ်ႉတူၺ်းႁႅင်းၼႃႇတႄႉၵေႃႈ ဢၼ်ဝႃႈ 48 ၸူဝ်ႈမူင်းၼႆၼၼ်ႉဢေႃႈ။ ပေႃးဝႃႈမၼ်းတဵမ် 48 ၸူဝ်ႈမူင်းယဝ်ႉ သမ်ႉတေပဵၼ်ႁိုဝ်ၼၼ်ႉၼႃႇၼေႃႈ။ သၢႆငၢႆငဝ်းလၢႆးၼႆႉ တေဢူၼ်ႈမႃးႁႃႉ တေတိူဝ်းႁႅင်းၵႂႃႇႁႃႉၼႆၼၼ်ႉတႄႉၵေႃႈ ႁဝ်းၶႃႈၵေႃႈ ပႂ်ႉထွမ်ႇတူၺ်းလွင်ႈၶိုပ်ႈၼႃႈမၼ်းၵႂႃႇထႅင်ႈ ပဵၼ်တွၼ်ႈပဵၼ်ဝၼ်းပဵၼ်ဝၼ်း ႁဵတ်းၸိူင်ႉၼႆၼေႃႈ။ ၼႂ်းပိုၼ်ႉတီႈပီႈၼွင်ႉႁဝ်းၶႃႈ ယူႇလူးပဵၼ်ႁိုဝ်ၽွင်ႈ မိူဝ်ႈလဵဝ်ၵႂႃႇႁႃသိုဝ်ႉၼမ်ႉမၼ်းၼႆႉ ၸွင်ႇယင်းတိုၵ်ႉလႆႈႁႃႉ။ ပေႃးဝႃႈလႆႈၵေႃႈ 1 လီႇတႃႇၼႆႉ ပဵၼ်ၵႃႈၶၼ်ၵႂႃႇၵႃႈႁိုဝ်ယဝ်ႉၼေႃႈ။ ဢုပ်ႇဢူဝ်းလၢတ်ႈၼႄၵၼ်မႃးလႆႈၼႆၶႃႈဢေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ မႂ်ႇသုင်ၶႃႈ။